ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ၼႂ်းဝီႇတီႇဢူဝ်ႇၼႆႉၶႃႈ တေမႃးသွၼ်ပၼ်လိၵ်ႈတႆးၶႃႈၼေႃႈ သွၼ်ပၼ်လၢႆၶႃႈ။ ၵွၼ်ႇတေၶဝ်ႈသွၼ်ၶႃႈၼေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ တွၼ်ႈတႃႇတေပၼ်ႁႅင်းၵၼ်ၶႃႈ။ မိူဝ်ႈလဵဝ်ထိုင်တူဝ်ၽႅတ်ႉသဵင်ၶၢတ်ႇၶႃႈ ၵၢၼ်သွၼ်ၶႃႈၼေႃႈ ၵၢၼ်သွၼ်မႆႉဢူၵ်းၼႆႉၶႃႈၼေႃႈ။ သိုပ်ႇၵႂႃႇတီႈၶေႃႈ 11 ၶႃႈ။ ၽ တိတ်းသွင် ၵႃႈၽႅတ်ႈ ၽူၵ်ႇ၊ ၽ တိတ်းသွင် ၵႃႈၽႅတ်ႈ ယၵ်း ၽူၵ်ႇ၊ ၽ တိတ်းသွင် ၵႃႈၽႅတ်ႈ ယၵ်းၸမ်ႈ ၽူၵ်ႈ၊ ၽ တိတ်းသွင် ၵႃႈၽႅတ်ႈ ၸမ်ႈၼႃႈ ၽူၵ်း၊ ၽ တိတ်းသွင် ၵႃႈၽႅတ်ႈ ၸမ်ႈတႂ်ႈ ၽူၵ်ႉ၊ ၽ တိတ်းသွင် ၵႃႈၽႅတ်ႈ ယၵ်းၶိုၼ်ႈ ၽူၵ်ႊ။ ၽူၵ် ၽူၵ်ႇ ၽူၵ်ႈ ၽူၵ်း ၽူၵ်ႉ ၽူၵ်ႊ။ ၶေႃႈ 12 ၾ တိတ်းသွင် ၵႃႈၽႅတ်ႈ ၾူၵ်ႇ၊ ၾ တိတ်းသွင် ၵႃႈၽႅတ်ႈ ယၵ်း ၾူၵ်ႇ၊ ၾ တိတ်းသွင် ၵႃႈၽႅတ်ႈ ယၵ်းၸမ်ႈ ၾူၵ်ႈ၊ ၾ တိတ်းသွင် ၵႃႈၽႅတ်ႈ ၸမ်ႈၼႃႈ ၾူၵ်း၊ ၾ တိတ်းသွင် ၵႃႈၽႅတ်ႈ ၸမ်ႈတႂ်ႈ ၾူၵ်ႉ၊ ၾ တိတ်းသွင် ၵႃႈၽႅတ်ႈ ယၵ်းၶိုၼ်ႈ ၾူၵ်ႊ။ ၾူၵ် ၾူၵ်ႇ ၾူၵ်ႈ ၾူၵ်း ၾူၵ်ႉ ၾူၵ်ႊ။ ၶေႃႈ 13 မ တိတ်းသွင် ၵႃႈၽႅတ်ႈ မူၵ်ႇ၊ မ တိတ်းသွင် ၵႃႈၽႅတ်ႈ ယၵ်း မူၵ်ႇ၊ မ တိတ်းသွင် ၵႃႈၽႅတ်ႈ ယၵ်းၸမ်ႈ မူၵ်ႈ၊ မ တိတ်းသွင် ၵႃႈၽႅတ်ႈ ၸမ်ႈၼႃႈ မူၵ်း၊ မ တိတ်းသွင် ၵႃႈၽႅတ်ႈ ၸမ်ႈတႂ်ႈ မူၵ်ႉ၊ မ တိတ်းသွင် ၵႃႈၽႅတ်ႈ ယၵ်းၶိုၼ်ႈ မူၵ်ႊ။ မူၵ် မူၵ်ႇ မူၵ်ႈ မူၵ်း မူၵ်ႉ မူၵ်ႊ။ ၶေႃႈ 14 ယ တိတ်းသွင် ၵႃႈၽႅတ်ႈ ယွၵ်ႇ၊ ယ တိတ်းသွင် ၵႃႈၽႅတ်ႈ ယၵ်း ယွၵ်ႇ၊ ယ တိတ်းသွင် ၵႃႈၽႅတ်ႈ ယၵ်းၸမ်ႈ ယွၵ်ႈ၊ ယ တိတ်းသွင် ၵႃႈၽႅတ်ႈ ၸမ်ႈၼႃႈ ယွၵ်း၊ ယ တိတ်းသွင် ၵႃႈၽႅတ်ႈ ၸမ်ႈတႂ်ႈ ယွၵ်ႉ၊ ယ တိတ်းသွင် ၵႃႈၽႅတ်ႈ ယၵ်းၶိုၼ်ႈ ယွၵ်ႊ။ ယွၵ် ယွၵ်ႇ ယွၵ်ႈ ယွၵ်း ယွၵ်ႉ ယွၵ်ႊ။ ၶေႃႈ 15 ရ တိတ်းသွင် ၵႃႈၽႅတ်ႈ ရွၵ်ႇ၊ ရ တိတ်းသွင် ၵႃႈၽႅတ်ႈ ယၵ်း ရွၵ်ႇ၊ ရ တိတ်းသွင် ၵႃႈၽႅတ်ႈ ယၵ်းၸမ်ႈ ရွၵ်ႈ၊ ရ တိတ်းသွင် ၵႃႈၽႅတ်ႈ ၸမ်ႈၼႃႈ ရွၵ်း၊ ရ တိတ်းသွင် ၵႃႈၽႅတ်ႈ ၸမ်ႈတႂ်ႈ ရွၵ်ႉ၊ ရ တိတ်းသွင် ၵႃႈၽႅတ်ႈ ယၵ်းၶိုၼ်ႈ ရွၵ်ႊ။ ရွၵ် ရွၵ်ႇ ရွၵ်ႈ ရွၵ်း ရွၵ်ႉ ရွၵ်ႊ။ ဢေႃႈၶႃႈ ၶေႃႈ 11 ထႅင်ႈၵမ်းၶႃႈၼေႃႈ။ ၽွၵ်ႈ ၽွၵ်ႇ ၽွၵ်ႈ ၽွၵ်း ၽွၵ်ႉ ၽွၵ်ႊ။ ၶေႃႈ 12 ၽွၵ်ႈ ၽွၵ်ႇ ၽွၵ်ႈ ၽွၵ်း ၽွၵ်ႉ ၽွၵ်ႊ။ ၶေႃႈ 13 မွၵ်ႇ မွၵ်ႇ မွၵ်ႈ မွၵ်း မွၵ်ႉ မွၵ်ႊ။ ၶေႃႈ 14 ယွၵ်ႇ ယွၵ်ႇ ယွၵ်ႈ ယွၵ်း ယွၵ်ႉ ယွၵ်ႊ။ ၶေႃႈ 15 လွၵ်ႇ လွၵ်ႇ လွၵ်ႈ လွၵ်း လွၵ်ႉ လွၵ်ႊ။ ဢေႃႈၶႃႈ ၶေႃႈ 11 ထႅင်ႈၵမ်းၶႃႈၼေႃႈ။ ၽွၵ်ႈ ၽွၵ်ႇ ၽွၵ်ႈ ၽွၵ်း ၽွၵ်ႉ ၽွၵ်ႊ။ ၶေႃႈ 13 ၽွၵ်ႇ ၽွၵ်ႇ ၽွၵ်ႈ ၽွၵ်း ၽွၵ်ႉ ၽွၵ်ႊ။ ၶေႃႈ 14 မွၵ်ႈ မွၵ်ႇ မွၵ်ႈ မွၵ်း မွၵ်ႉ မွၵ်ႊ။ ၶေႃႈ 15 ယွၵ်ႇ ယွၵ်ႇ ယွၵ်ႈ ယွၵ်း ယွၵ်ႉ ယွၵ်ႊ။ ၶေႃႈ 15 လွၵ်ႇ လွၵ်ႇ လွၵ်ႈ လွၵ်း လွၵ်ႉ လွၵ်ႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ တီႈၼႂ်းယူႇထုပ်ႉၵေႃႈ မီးသွၼ်ပၼ်ၶႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ယိၼ်းလီႁပ်ႉတွၼ်ႈ ပီႈၼွင်ႉတၢင်းမိူင်းၶႄႇ ပီႈၼွင်ႉတၢင်းမိူင်းထႆး ပီႈၼွင်ႉတၢင်းမိူင်းမၢၼ်ႈၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်းပၼ်ဢၼ်ၼႆႉၶႃႈ ၵူတ်းလၢႆႉ ၵူတ်းသျႄး ၵူႈၵမ်းသွင်ၵမ်းၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇႁႂ်ႈပီႈၼွင်ႉတႆးၶဝ် တေလႆႈႁၼ် တေလႆႈမေႃလိၵ်ႈတႆး ဢၼ်ၸဝ်ႈမၼ်း ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။